ၶၢဝ်ႇ သိုၵ်းမၢၼ်ႈယိုဝ်းၵႃးတၢင်ႇၶူဝ်း တႃႇၵႂႃႇၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ တီႈဝဵင်းလိူဝ်ႇ ဝႃႈၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈၵူႈၵေႃႉၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 3 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈယိုဝ်းၵႃးတၢင်ႇၶူဝ်း တႃႇၵႂႃႇၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ တီႈဝဵင်းလိူဝ်ႇ ဝႃႈၼႆသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇၵၼ်ၶႃႈဢေႃႈ။ မိူဝ်ႈဝၼ်းထီႉ 1 ဝၼ်း 4 လိူၼ် ပီ 2025 ယၢမ်းၵၢင်ၶမ်ႈ 9 မူင်းပၢႆ သိုၵ်းမၢၼ်ႈဢဝ်ၵွင်ႈၸၢၵ်ႈယိုဝ်းသႂ်ႇၵႃးလူင်ၵဝ်ႈလမ်း ဢၼ်တေႃႉတၢင်ႇၶူဝ်းၵမ်ႉၸွႆႈ ၶွင်ၸုမ်းၵၢႆႇၶႃႈပေႇလႅင်မိူင်းၶႄႇ တႃႇၵူၼ်းထူပ်းၽေးၽႅၼ်ႇလိၼ်ဝႆဢိင်ႇသၼ်ႇ တီႈဝၢၼ်ႈဢုမ်ႇတီး ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼႆယူႇယဝ်ႉ။ လွင်ႈၼႆႉ ၽၢႆႇတၢင်းသိုၵ်းတဢၢင်း ပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ ၽွင်းၵႃးလူင်ၵဝ်ႈလမ်း ဢၼ်တေႃႉတၢင်ႇၶူဝ်းၸုမ်းၵၢႆႇၶႃႈပေႇလႅင်မိူင်းၶႄႇ လတ်းၽၢၼ်ႇတီႈဝဵင်းၼွင်ၶဵဝ် ၵႂႃႇၸွႆႈထႅမ်ၵူၼ်းထူပ်းၽေးၽႅၼ်ႇလိၼ်ဝႆ တီႈဝဵင်းလိူဝ်ႇ မၼ်းတလေးၼၼ်ႉ လႆႈပွင်ႇၶၢဝ်ႇၸႅင်ႈဝႆႉထိုင်တီႈသိုၵ်းမၢၼ်ႈယူႇသေတႃႉ ၽၢႆႇသိုၵ်းမၢၼ်ႈယင်းတိုၵ်ႉဢဝ်ၵွင်ႈၸၢၵ်ႈယိုဝ်းသႂ်ႇလႄႈ ၵႃးလူင်ၸိူဝ်းၼၼ်ႉ ၸင်ႇလႆႈပွၵ်ႈဝၢႆႇႁူၼ်လင် ၵႂႃႇလိုဝ်ႈဝႆႉၶိုၼ်းတီႈဝဵင်းၼွင်ၶဵဝ်ၼႆၶႃႈဢေႃႈ။ လႆႈႁူႉဝႃႈ ယၢမ်းလဵဝ် ၵႃးလူင်ဢၼ်တေႃႉတၢင်ႇၶူဝ်းၵုၼ်ႇၵမ်ႉၸွႆႈ ၵူၼ်းထူပ်းၽေးၽႅၼ်ႇလိၼ်ဝႆမႃးၼၼ်ႉ ၽၢႆႇတၢင်းသိုၵ်းတဢၢင်း ၵုမ်းၵမ်ဢဝ်ႁူမ်ႇလူမ်ႈဝႆႉပၼ်တီႈဝဵင်းၼွင်ၶဵဝ်သေ တေသိုပ်ႇၵမ်ႉၸွႆႈထႅမ်ၵႂႃႇ ၸွမ်းၼင်ႇၽႅၼ်ၵၢၼ် ၶၢဝ်းတၢင်းမီးဝႆႉၼၼ်ႉ ဝႃႈၼႆၶႃႈ။ ယွၼ်ႉၽႅၼ်ႇလိၼ်ဝႆႁၢဝ်ႈႁႅင်းသေ တင်ႈတႄႇလိူၼ်မၢတ်ႉၶျ် ဝၼ်းထီႉ 28 ၼၼ်ႉမႃး တေႃႇထိုင်လိူၼ်ဢေႇပရႄႇ ဝၼ်းထီႉ 1 ၼႆႉ သိုၵ်းမၢၼ်ႈမိၼ်းဢွင်ႇလၢႆႇ ပိုၼ်ၽၢဝ်ႇဝႃႈ ၵူၼ်းမိူင်းၸိူဝ်းလူႉတၢႆၵႂႃႇ မီး 2719 ၵေႃႉ၊ ၵူၼ်းမၢတ်ႇၸဵပ်းမီး 4521 ၵေႃႉသေ ၸိူဝ်းတိုၵ်ႉႁၢႆဝႆႉ ႁႃတူဝ်ပႆႇႁၼ် မီးယူႇ 441 ၵေႃႉ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိူဝ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈယိုဝ်းၵႃးတၢင်ႇၶူဝ်း တႃႇၵႂႃႇၸွႆႈထႅမ်ၵူၼ်းထူပ်းၽေးဢိင်ႇသၼ်ႇ တီႈဝဵင်းလိူဝ်ႇၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၽူၺ်းၼုမ်ႇ ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၶႃႈ။ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။